ယိၼ်းၸူမ်း ၶွပ်ႈၸႂ်ထိုင် ယွၼ်းမႂ်ႇသုင် ဢၼ်ပဵၼ် ၸဝ်ႈပေႃႈၸဝ်ႈမႄႈႁဝ်းၶဝ် ၸဵင်ႇတဵင် မိူင်းၶမ်းၵုၼ်လူင် ႁူဝ်ပၢင်ႇ တင်းမူတ်းတင်းသဵင်ႈၶႃႈ။ ယွၼ်းၼပ်ႉယမ်ထိုင် ဢၼ်ပဵၼ် ၵေႃႇပၵ ၵေႃႇမတီႇ ၶတ်းသၢင်ႈပၢင်ပွႆးႁဝ်းၶဝ် လုင်းႁဵင် လုင်းၶွင် ပူႇၵျွင်းၶဝ်ၸဝ်ႈ တင်းမူတ်းတင်းသဵင်ႈၶႃႈ။ မိူဝ်ႈတၼ်းဝၼ်းမိူဝ်ႈၼႆႉ တူၵ်းတၢၼ်ႇၼႆႉယႃႇၶႃႈၶဝ် ၵေႃႉပဵၼ်ယိင်းသႅင်ၼုမ်ႇ လုၵ်ႈယိင်းႁၵ်ႉသူၸဝ်ႈ လုၵ်ႉဢဝ်သဵင်ႈတဵင်မိူင်းၶမ်း ၼမ်ႉလၼ်ႈပုၼ်ႉသေလႄႈ ၽႅဝ်ႁွတ်ႈမႃး 10 ပီ ဢမ်ႇယၢမ်ႈႁၼ်ၼႃႈ 5 ပီ ဢမ်ႇယၢမ်ႈႁၼ်ၵၼ် ၼႆၶႃႈၼေႃႈ။ မိူဝ်ႈၼႆႉ ဝၼ်းၼႆႉ လႆႈမႃးႁူပ်ႉမႃးႁၼ် ၸဝ်ႈပေႃႈၸဝ်ႈမႄႈႁဝ်းၶဝ်ၶႃႈၵေႃႈ ၶႃႈလုၵ်ႈယိင်းသႅင်ၼုမ်ႇၵေႃႈ ပဵၼ်ဢၼ်ယိၼ်းၸူမ်း ပေႃးဢမ်ႇသုတ်းဢမ်ႇသဵင်ႈၶႃႈ။ မိူဝ်ႈၼႆႉဝၼ်းၼႆႉၶႃႈ ၶဝ်ယွၼ်းဢဝ်ၶေႃႈသူပ်းသၢႆၵႂၢမ်း ယွၼ်းမင်ႇၵလႃႇပၼ် ယွၼ်းတၵ်ႉၼၢႆႇပၼ် ဢၼ်ပဵၼ်ၸဝ်ႈပေႃႈ ၶုၼ်ထုၼ်းလူႇႁဝ်းလႄႈ ၸဝ်ႈမႄႈၶမ်းပၢင်ႁဝ်းၶဝ် တင်းမူတ်းတင်းသဵင်ႈၶႃႈၼေႃႈ။ ၵိုၵ်းၸဵမ် ဢၼ်ပဵၼ် ၽူႈပွင်လူင်ႁဝ်းၶဝ်ၸဝ်ႈ တင်းမူတ်းတင်းသဵင်ႈၼႆႉ သင်ၸိူဝ်ႉဝႃႈ ၶႃႈၶဝ်ယိင်းသႅင်ၼုမ်ႇ လၢတ်ႈပၼ်ၼိုင်ႈဢိတ်း ၽိတ်းၵႂႃႇတင်းၼမ်ၼႆၵေႃႈ ပွႆႇဝၢင်းၽၢင်ပၼ် ၶႃႈလုၵ်ႈယိင်းသႅင်ၼုမ်ႇသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။ သင်ဝႃႈၵမ်းၼႆႉ ၶႃႈၵေႃႈမီးသီသုၵ်းလီသႅင်ဝၢၼ် ယွၼ်းၶၢၼ်ႇလႆႈၵႂၢမ်းမႃးပွႆး တွင်းၵူႈတွင်းဢလွႆးလွႆး ၶႃႈသႂ်ႇယွၼ်းပျေႃႇ ပွႆးသႂ်ႇပွႆးသွင်။ ၵမ်းၶမ်ႈၶိုၼ်းၼႆႉ သူးၼႃႈဝၢင်း ၸဝ်ႈၶုၼ်ၸဝ်ႈၼၢင်း ဢႃႇယုသႃႇ မင်ႇၵလႃႇ ပၼ်ဝႆႉၶမ်းပေႃႈလေႃး မႄႈတင်းသွင် ယႃႇပေမီးမိူဝ်းမၢၼ်ႇ သဝႃႇမွင်ၶႃႈၼေႃႈ ၶႃႈၼေႃႈ။ သင်ဝႃႈၵမ်းၼႆႉ လႆႈၸိုင်ဢႃႇယုၶႃႈ တီႈသုတ်းသီႇသၢႆ သၢႆသီႇသုတ်းၵွၼ်ႇၶႃႈ။ ဢေႃႈ ပုၵ်ႉတူၺ်းၼႆႉ ၶေႃးယၢင်ႇႁၢပ်ႇၼႃႇ ဢိၼ်ႇၼမ်ႉလၢႆ ပၢႆႉၶွၼ်ႇ ၸိုင်ႁၢင်ႈလွင်ႈၶႃႈမႃး။ ဢေႃႈ ၸဝ်ႈပေႃႈထုၼ်း လူႇၸဝ်ႈယၢင်ႇ ယႃႇသႂ်ႇလမ်ၼေႃႈ။ ဢၼ်ၼႃႇၼႆႉ သႅင်ၶႃႈလုၵ်ႈၶႃႈလင် ၵေႃႈတေၶႃႈဝႃႈယဝ်ႉ။ ဢေႃႈ ၸဝ်ႈၶုၼ်ၸဝ်ႈၼၢင်း ၶီႇၼပ်ႉတႃၶႃႈ။ သင်ဝႃႈၼႆ တေတၢၼ်ႇ တၢၼ်ႇယႃႇယႃႇ တၢၼ်ႇၼႃႇ တၢၼ်ႇယႃႇယႃႇ လႅင်တႃ သႅင်ၼုမ်ႇၶႃႈ မွၵ်ႇၵႃႈၶႆႈ တီႈၼႆႈ ပေႃးတၢၼ်ႇလီ ၶႃႈဝႃႈ။ ၶႃႈ ၶႃႈလုၵ်ႈၶႃႈလၢင်း ၶႃႈၼွင်ႉၶႃႈၼၢင်း ၵေႃႈတေၶႃႈဝၢင်း ဝႆႉၵႃႈမႃး ၼိုင်ႈတၢၼ်ႇ တၢၼ်ႇ ပေႃးၵမ်းၸင်ႇၵွႆႈၶိုၼ်ႈဢၢၼ်ႇ တွႆႇၼိုင်ႈတွႆႇသွင် ၸင်ႇၵွႆႈၶိုၼ်ႈဢၢၼ်ႇ တွႆႇၼိုင်ႈတွႆႇသွင် ၶႃႈၼေႃႈ ၼေႃႈ။ သဝၢတ်ႇတီႇၶႃႈၼေႃႈ။ ၸဵမ်ဢၼ် ပေႃႈၸဝ်ႈလူင်ႁဝ်းၶႃႈ ၸဝ်ႈၶုၼ်ထုၼ်းလူလႄႈ မႄႈၼၢင်းၸဝ်ႈၼၢင်းပၢင်ႁဝ်းၶဝ် ဢၼ်လႆႈမီးသူးငိုၼ်းသူးၶမ်း ၶႃႈပၼ်ၶဝ် ၶဝ်ယိင်းသႅင်ၼုမ်ႇ သူးတွင်ႇငိုၼ်း 30,000 ၵျၢပ်ႈ ႁႂ်ႈၶမ်းပေႃႈမႄႈတင်းသွင် ပေႃးလႆႈယူႇလီၵိၼ်ဝၢၼ် ႁဵတ်းၵၢၼ်ဝၢၼ်ႈမိူင်း တိုၼ်းၵႃႈႁႂ်ႈပေႃးၶိုၼ်ႈသုင်မႃးသေဢွၼ် တွၼ်းသေဝၼ်းၵဝ်ႇၼၼ်ႉၼႆ ၶဝ် ၶဝ်လုၵ်ႈယိင်းသႅင်ၼုမ်ႇ သူးတွင်းပၼ်ယူႇၶႃႈ။ မႂ်ႇသုင် ႁႂ်ႈမီးတၢင်းႁၢၼ်ႉၸႂ်သေၵမ်းၶႃႈ။ မႂ်ႇသုင်ၶႃႈ။